ၶႃႈ ၸိုဝ်ႈၵေႃႈႁွင်ႉမွၵ်ႇၶမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈၶႂ်ႈမႃးပၼ်ႁႅင်းၸႂ်ပီႈၼွင်ႉႁဝ်းၶဝ်။ မႂ်ႇသုင်ၶႃႈ ၸိုဝ်ႈၵေႃႈႁွင်ႉမွၵ်ႇၶမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈၶႂ်ႈမႃးပၼ်ႁႅင်းၸႂ်ပီႈၼွင်ႉႁဝ်းၶဝ် ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈဝူၼ်ႉတူၺ်းၶိုၼ်း တေႃႇထိုင်ဝၼ်းမိူဝ်ႈၼႆႉၼေႃႈ ႁဝ်းၶႃႈမီးဢသၢၵ်ႈယူႇ တေႃႇထိုင်ဝၼ်းမိူဝ်ႈၼႆႉၼႆ လွင်ႈတၢင်းဢိင်ပိုင်ႈႁဝ်းၶႃႈ ႁဝ်းၶႃႈဢိင်ပိုင်ႈဢီႈသင်ၼႆၼေႃႈ။ ပေႃးဝႃႈႁဝ်းထၢမ်တူၺ်းၶိုၼ်းတူဝ်ၸဝ်ႈၵဝ်ႇႁဝ်းၶႃႈ ၵွပ်ႈဝႃႈၵူႈၵေႃႉႁဝ်းၶႃႈ တေဢိင်ပိုင်ႈငိုၼ်းၶမ်းၼႄႇၼေႃႈ။ ပေႃးဝႃႈႁဝ်းမီးငိုၼ်းၶမ်း ဢမ်ႇၼၼ်ၵေႃႈ ႁဝ်းၶႃႈဢိင်ပိုင်ႈပေႃႈမႄႈႁဝ်းၶႃႈႁႃႉၼေႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈဢိင်ပိုင်ႈလွင်ႈႁၢင်ႈၽၢင်ႁဝ်းၶႃႈႁႃႉ။ ဢမ်ႇၼၼ်ၵေႃႈ ႁဝ်းၶႃႈဢိင်ပိုင်ႈလွင်ႈလုၵ်ႈလၢင်းႁဝ်းၶႃႈ ပေႃးဝႃႈၵေႃႉယႂ်ႇမႃး ၵေႃႈတေၸႂ်ႉႁဵတ်းၵၢၼ်ဢၼ်ၼႆႉဢၼ်ၼႆႉ ၵေႃႈတေလႆႈငိုၼ်းၵႃႈၼႆႉၵႃႈၼႆႉ လုၵ်ႈၵေႃႈတေလႆႈႁႃလဵင်ႉၵဝ် ပေႃးၵဝ်ထဝ်ႈမႃးၸိူင်ႉၼၼ်ႁႃႉၼေႃႈ။ ႁဝ်းမုင်ႈမွင်းသေ ႁဝ်းဢိင်ပိုင်ႈလုၵ်ႈလၢင်းႁဝ်းႁႃႉ။ ဢမ်ႇၼၼ်ၵေႃႈ ႁဝ်းၶႃႈဢိင်ပိုင်ႈလွင်ႈၼႃႈၵၢၼ်တၢင်းငၢၼ်းႁဝ်းၶႃႈၼႄႇၼေႃႈ။ ၵၢၼ်ငၢၼ်းႁဝ်းၶႃႈ ပေႃးဝႃႈလီမႃး ပေႃးၵႃႉၶၢႆလႆႈ ၵႃႈၼႆႉယဝ်ႉ ၵေႃႈတေလႆႈၶိုၼ်းၵႃႈႁိုဝ်ၼေႃႈ။ ဢမ်ႇၼၼ်ၵေႃႈ ႁဝ်းဢိင်ပိုင်ႈလွင်ႈတၢင်းၽုၵ်ႇသွမ်ႈႁဝ်းၶႃႈ ပေႃးဝႃႈႁဝ်းၽုၵ်ႇလႆႈၵႃႈႁိုဝ်ၼေႃႈ ႁဝ်းတေလႆႈထႅင်ႈၵႃႈၼႆႉၼႆၼေႃႈ။ ႁဝ်းၶႃႈဢိင်ပိုင်ႈၸိူင်ႉၼႆႁႃႉၼေႃႈ။ ႁဝ်းၶႃႈၵေႃႈဢိင်ပိုင်ႈၵၼ် ၵူႈၸိူဝ်ႉ ၵူႈၼိုင်ႈၵေႃႉၼႆႉ ၼိုင်ႈမဵဝ်းၼိုင်ႈလွင်ႈၼေႃႈ။ ၵူၺ်းၵႃႈဝႃႈ လွင်ႈတၢင်းဢိင်ပိုင်ႈ ဢၼ်တီႈမၢၼ်ႇမႅၼ်ႈတီႈသုတ်းၼႆႉၶႃႈ ၶႂ်ႈလၢတ်ႈၼႄပီႈၼွင်ႉႁဝ်းၶဝ်ဝႃႈ ပဵၼ်လွင်ႈတၢင်းဢၼ်တီႈဢိင်ပိုင်ႈၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈဝႃႈ တီႈဢၼ်ႁဝ်းႁၼ်တႃလႄႈ ႁဝ်းႁၼ်တင်းၼႃႈတင်းတႃလႄႈ ႁဝ်းဢိင်ပိုင်ႈယူႇၼႆႉ မၼ်းၵေႃႈဢမ်ႇမၼ်ႈၵိုမ်းၼႆၶႃႈၼေႃႈ။ ၶႃႈၶႂ်ႈလၢတ်ႈၼႄဝႃႈ သင်ဝႃႈႁဝ်းဢိင်ပိုင်ႈလုၵ်ႈလၢင်းႁဝ်းၼႆ ပေႃးလုၵ်ႈလၢင်းႁဝ်းၵေႃႉယႂ်ႇမႃး ၸွင်ႇမၼ်းတေႁႃလဵင်ႉႁဝ်းတႄႉတႄႉႁႃႉ၊ ပေႃးမၼ်းမီးလုၵ်ႈမီးမေးမႃး ၸွင်ႇမၼ်းတေပၼ်ႁဝ်းတႄႉတႄႉၼႄႇၼေႃႈ။ မၼ်းၵေႃႈဢမ်ႇပႆႇယုမ်ႇမၢတ်ႈလႆႈလွင်ႈဢၼ်ၼႆႉၼေႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈဢိင်ပိုင်ႈလွင်ႈငိုၼ်းၶမ်းႁဝ်းၶႃႈၼႄႇ။ ငိုၼ်းၶမ်းဢၼ်ဝႃႈၼႆႉ မၼ်းၵေႃႈဢမ်ႇမၼ်ႈၵိုမ်းၶႃႈၼေႃႈ။ မၼ်းၸၢင်ႈယုပ်ႈယွမ်းၵႂႃႇၼေႃႈ၊ မၼ်းၸၢင်ႈႁၢႆၵႂႃႇၼေႃႈ။ ပၢင်ၵေႃႉၵေႃႈ မၼ်းမီးငိုၼ်းၼမ်ၼႃႇ၊ ၵူၺ်းၵႃႈ ၼႂ်းဝၼ်းလဵဝ် မၼ်းၽၢၼ်ၵႂႃႇၵမ်းလဵဝ်၊ မၼ်းဢမ်ႇမီးငိုၼ်း၊ မၼ်းပဵၼ်ၵူၼ်းၽၢၼ်ၵႂႃႇၵမ်းလဵဝ် ၸိူင်ႉၼႆၵေႃႈမီးၼေႃႈ။ ၵွပ်ႈဝႃႈ မၼ်းဢမ်ႇမၼ်ႈၵိုမ်းၼေႃႈ။ ၵူၺ်းၵႃႈဝႃႈ ႁဝ်းဢိင်ပိုင်ႈလွင်ႈတၢင်းၽုၵ်ႇတၢင်းသွမ်ႈႁဝ်းၶႃႈၼႄႇၼႆ ပေႃးဝႃႈႁဝ်းတူၺ်းၼႃးႁဝ်းၵေႃႈ ပီၼႆႉႁဝ်းတေၵဝ်ၽုၵ်ႇယဝ်ႉ၊ ၵမ်းၼႆႉမႃး ပီၼႆႉၵေႃႈတေလႆႈၵႃႈၼႆႉၵႃႈၼႆႉယဝ်ႉၼႆၵေႃႈ ႁဝ်းလၢတ်ႈၵေႃႈဢမ်ႇပႆႇလႆႈၼေႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇႁၼ်မၢၵ်ႇမၼ်း၊ ႁဝ်းဢမ်ႇပႆႇႁၼ်တူၼ်ႈမၼ်းၼေႃႈ။ ႁဝ်းဢမ်ႇပႆႇလႆႈမၢၵ်ႇတႄႉတႄႉမၼ်း သင်ဝႃႈဝႆႉႁေလႃႈ ပေႃးမၼ်းတူၼ်ႈမၼ်းယႂ်ႇမႃးယဝ်ႉလႄႈ မၼ်းဢမ်ႇပႆႇဢွၵ်ႇႁူင်းၶဝ်ႈမႃး ႁဝ်းၵေႃႈလူဝ်ႇလႆႈမုင်ႈမွင်းႁူင်းၶဝ်ႈမၼ်းထႅင်ႈ၊ ႁူင်းၶဝ်ႈမၼ်းၸွင်ႇတေပဵၼ်ၸိူင်ႉႁိုဝ်ၼေႃႈ။ ႁဝ်းၵေႃႈဢမ်ႇပႆႇယုမ်ႇမၢတ်ႈလႆႈဝႃႈ မိူဝ်ႈႁဝ်းၶႃႈၽုၵ်ႇၼႆႉ ႁဝ်းၶႃႈတေလႆႈၶဝ်ႈလႆႈ 10 ၼေႃႈ၊ ႁဝ်းၶႃႈတေလႆႈၶဝ်ႈၵႃႈႁိုဝ် ၸိူင်ႉၼႆၵေႃႈ ႁဝ်းၶႃႈ မၼ်းဢမ်ႇမၼ်ႈၵိုမ်းၶႃႈ။ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း သင်ဝႃႈႁဝ်းၽုၵ်ႇၵႂႃႇယဝ်ႉ ႁဝ်းဢမ်ႇမီးၽႃႉၽူၼ်လီၼေႃႈ၊ ႁဝ်းဢမ်ႇမီးၼမ်ႉလီၵေႃႈ ၶဝ်ႈႁဝ်းၼႆႉၵေႃႈ မၼ်းတေလူႉသုမ်းၵႂႃႇ ၸိူင်ႉၼႆၵေႃႈပဵၼ်လႆႈၼေႃႈ။ ၵွပ်ႈၼၼ်လႄႈ တၢင်းမုင်ႈမွင်း ဢၼ်တီႈႁဝ်းၶႃႈႁၼ်ယူႇၼႆႉ တီႈႁဝ်းၶႃႈႁၼ်ယူႇၼႂ်းမိူင်းၵူၼ်းၼႆႉ ႁဝ်းၶႃႈႁၼ်ယူႇၼႂ်းမိူင်းၵူၼ်းၼႆႉ ၵူႈလွင်ႈလွင်ႈ ၵူႈမဵဝ်းမဵဝ်းၼႆႉၼေႃႈ မၼ်းၵေႃႈဢမ်ႇပႆႇယုမ်ႇမၢတ်ႈလႆႈ 100% မၼ်းၵေႃႈဢမ်ႇပႆႇယုမ်ႇမၢတ်ႈလႆႈၵူႈမဵဝ်းၶႃႈ။ ၵွပ်ႈၼႆလႄႈ ၶႃႈၶႂ်ႈလၢတ်ႈၼႄပီႈၼွင်ႉႁဝ်းၶဝ်ဝႃႈ လွင်ႈတၢင်းဢိင်ပိုင်ႈ ဢၼ်တီႈမၼ်ႈၵိုမ်းလႄႈ တီႈႁဝ်းယုမ်ႇမၢတ်ႈလႆႈ တီႈလီတီႈသုတ်းၼႆႉ ပဵၼ်ၽြႃးပဵၼ်ၸဝ်ႈၶႃႈဢေႃႈ။ ၵွပ်ႈၼႆလႄႈ ဝၼ်းမိူဝ်ႈၼႆႉ ၶႃႈၵေႃႈၶႂ်ႈလၢတ်ႈၼႄ တီႈၼႂ်းၵျၢမ်းလိၵ်ႈၼေႃႈ၊ ၶႃႈၶႂ်ႈလၢတ်ႈၼႄၼေႃႈ တီႈၼႂ်းၵျၢမ်းလိၵ်ႈ မီးၵူၼ်းၵေႃႉၼိုင်ႈ ၸိုဝ်ႈမၼ်းႁွင်ႉဝႃႈ တႃႇဝိတ်ႈၼေႃႈ၊ ၸိုဝ်ႈမၼ်းႁွင်ႉဝႃႈ တႃႇဝိတ်ႈ။ ၵူၼ်းၵေႃႉၼႆႉ မၼ်းမီးပီႈၼွင်ႉၸဵတ်းၵေႃႉၼေႃႈ၊ မီးပီႈၼွင်ႉၼမ်လႄႈ ၵူၺ်းၵႃႈဝႃႈ မိူဝ်ႈပိူၼ်ႈလိူၵ်ႈပၢင်သိုၵ်းၼႆႉ မိူဝ်ႈၶဝ်တိုၵ်းသိုၵ်းလႄႈ ပိူၼ်ႈလိူၵ်ႈပၢင်သိုၵ်းတေဢွၵ်ႇတိုၵ်း ယၢၼ်ႇသူႇၼႆႉ ပိူၼ်ႈဢမ်ႇလိူၵ်ႈပႃးမၼ်းၼေႃႈ၊ ပိူၼ်ႈလိူၵ်ႈဢၼ်တီႈပီႈဢၢႆႈမၼ်းၸိူဝ်းၼႆႉလၢႆလၢႆၼေႃႈ။ ၵွပ်ႈဝႃႈ တႃႇဝိတ်ႈၼႆႉ ပဵၼ်ၵူၼ်းတူဝ်လဵၵ်ႉၼႃႇၼေႃႈ၊ ပဵၼ်ၵူၼ်းတူဝ်လဵၵ်ႉ မၼ်းထုၵ်ႇပႄႇပႅတ်ႈၼေႃႈ၊ ပိူၼ်ႈတေဝူၼ်ႉဝႃႈ မၼ်းၼႆႉပဵၼ်လႆႈၼေႃႈ၊ ပိူၼ်ႈဢမ်ႇမုင်ႈမွင်းမၼ်းဢီႈသင်ၼေႃႈ။ ၵူၺ်းၵႃႈဝႃႈ တႃႇဝိတ်ႈၼႆႉ မၼ်းပဵၼ်ၵူၼ်းလဵင်ႉသူဝ်းၼေႃႈ၊ မၼ်းယူႇတီႈ မၼ်းထုၵ်ႇပီႈၼွင်ႉပႄႇပႅတ်ႈယူႇ၊ ၵူၺ်းၵႃႈဝႃႈ မၼ်းႁူႉလွင်ႈလဵဝ်ၵူၺ်း၊ မၼ်းဢိင်ပိုင်ႈၽြႃးပဵၼ်ၸဝ်ႈၼေႃႈ။ ႁဝ်းၶႃႈလႆႈႁၼ်တီႈ သင်ဝႃႈ ပီႈၼွင်ႉႁဝ်းၶဝ်မီးၵျၢမ်းလိၵ်ႈၼႆၵေႃႈ ႁဝ်းၶႃႈၶိုၼ်းတူၺ်းၵေႃႈလႆႈၶႃႈ။ ႁဝ်းၶႃႈႁၼ်လွင်ႈမၼ်းတီႈ 1 သမူၺ်ႇလ ၶေႃႈယၢဝ်း 17 ၶေႃႈလဵၵ်ႉ 44 ၼေႃႈ။ ႁဝ်းၶႃႈပေႃးတူၺ်းၵႂႃႇၼႂ်းၶေႃႈယၢဝ်း ၶေႃႈလဵၵ်ႉ 44 ၵႂႃႇလူင်းၵႂႃႇ 45 46 မႃးၼၼ်ႉၵေႃႈ ႁဝ်းၶႃႈၵေႃႈလႆႈႁၼ်လွင်ႈတႃႇဝိတ်ႉၼေႃႈ။ တႃႇဝိတ်ႉၼႆႉ မၼ်းၶၢမ်ႇယၢပ်ႇၽိုတ်ႇသေၵေႃႈ မၼ်းၵႂႃႇလဵင်ႉသူး တင်းဝၼ်းတင်းဝၼ်းယူႇ ၵူၺ်းၵႃႈဝႃႈ မၼ်းမီးတၢင်းဢဵၼ်းဢၢၼ်း ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ မၼ်းဢိင်ပိုင်ႈၽြႃးပဵၼ်ၸဝ်ႈၼေႃႈ။ မၼ်းယွင်ႈယေႃးၽြႃးပဵၼ်ၸဝ်ႈ မၼ်းမုင်ႈမွင်းၽြႃးပဵၼ်ၸဝ်ႈ ၵူႈဝၼ်းၵူႈဝၼ်းၼေႃႈ။ ၵမ်းလိုၼ်းသုတ်း မိူဝ်ႈၵူၼ်းၽိလိတ်ႉတိၶဝ် မႃးတိုၵ်းသိုၵ်းၵၼ်တင်းၵူၼ်းမဵဝ်း တီႈၵူၼ်းၽိလိတ်ႉတိၶဝ် မႃးတိုၵ်းသိုၵ်းၵၼ်တင်းၶဝ်ၼႆႉၵေႃႈ ဢမ်ႇမီးၽႂ်ဢွၵ်ႇတိုၵ်းၵူၼ်းၽိလိတ်ႉတိဢၼ်ၼႆႉၼေႃႈ။ ၵူၼ်းၽိလိတ်ႉတိဢၼ်ၼႆႉၵေႃႈ ဝႃႈတူဝ်မၼ်းယႂ်ႇၼႃႇၼေႃႈ၊ တူဝ်မၼ်းၵေႃႈယႂ်ႇ တူဝ်မၼ်းၵေႃႈသုင်ၼႃႇၼေႃႈ၊ ၸိုဝ်ႈမၼ်းႁွင်ႉဝႃႈ ၵေႃးလႅတ်ႉၼႆၼေႃႈ။ ၵေႃးလႅတ်ႉၼႆႉ မၼ်းပဵၼ်တူဝ်ယႂ်ႇတူဝ်သုင်ၼႃႇ၊ ယႃႇပေဝႃႈတေၶဝ်ႈတိုၵ်းမၼ်းလႃႈ၊ ယူႇၵႆၵႆသေတူၺ်းမၼ်းၵေႃႈ ပိူၼ်ႈၵူဝ်ၼႃႇယဝ်ႉ၊ ၵွပ်ႈဝႃႈသဵင်မၼ်းၵေႃႈယႂ်ႇၸွမ်းၼေႃႈ။ ၵွပ်ႈၼၼ်လႄႈ ပိူၼ်ႈၵူဝ်ႁႄမၼ်းၵူႈၵေႃႉ။ ၵူၼ်းၼႂ်းၶိူဝ်းတႃႇဝိတ်ႉၶဝ်ၼႆႉၵေႃႈ ဢမ်ႇႁတ်းဢွၵ်ႇၵႂႃႇတိုၵ်း ၵူၼ်းၽိလိတ်ႉတိ တီႈၵေႃးလႅတ်ႉ ၸိုဝ်ႈႁွင်ႉဝႃႈ ၵေႃးလႅတ်ႉၼႆႉၼေႃႈ၊ ဢမ်ႇႁတ်းဢွၵ်ႇတိုၵ်း။ တႄႇဝႃႈ ၵေႃးလႅတ်ႉၼႆႉ ဢွၵ်ႇမႃးၵူႈဝၼ်းၵူႈဝၼ်းလႄႈ ၽႂ်လႃႇၶဝ်ႈမႃးတိုၵ်းၵဝ် ၽႂ်မီးၽႂ်လႃႇတေႁတ်းတိုၵ်းၵဝ်ၼႆၼႆၼေႃႈ။ မၼ်းၵဵဝ်ႇ မၼ်းသမ်ႉပုင်ႇယူႇၵူႈဝၼ်းၵူႈဝၼ်းၼႆႉ မၼ်းႁွင်ႉၵူၼ်းတီႈၶိူဝ်းတႃႇဝိတ်ႉၶဝ်ၼႆႉ မႃးတိုၵ်းမၼ်းၼေႃႈ။ ၵူၺ်းၵႃႈ ဢမ်ႇမီးၽႂ်သေၵေႃႉ တေႁတ်းမႃးတိုၵ်းမၼ်းၼေႃႈ။ မိူဝ်ႈၼၼ်ႉ တႃႇဝိတ်ႉၼႆႉ သမ်ႉဝႃႈမၼ်းထုၵ်ႇပႄႉပႅတ်ႈပိူၼ်ႈသေတႃႉၵေႃႈ မၼ်းလၢတ်ႈဝႃႈလႆႈပွၵ်ႈပွၵ်ႈၼေႃႈ၊ မၼ်းလၢတ်ႈၼႄၸဝ်ႈၶုၼ်ႁေႃၶမ်းသေႃးလုဝႃႈ မၼ်းတေၶဝ်ႈတိုၵ်းၵူၼ်းဢၼ်ၼႆႉ၊ ၵူၺ်းၵႃႈဝႃႈ သေႃးလုဢမ်ႇပၼ်ဢၶႂၢင်ႉမၼ်း ၵွပ်ႈပိူဝ်ႈဝႃႈ ႁၼ်တႃႇဝိတ်ႉၼႆႉ ပဵၼ်တူဝ်လဵၵ်ႉၼႃႇၼေႃႈ။ မၼ်းၼႃႇ ပီႈၼွင်ႉမၼ်းၸိူဝ်းၼၼ်ႉၵေႃႈ ပႄႉပႅတ်ႈ မႂ်းမိူဝ်းၶိုၼ်းႁေလႃႈ၊ မႂ်းတိုၵ်းဢမ်ႇလႆႈ တေႃႇၼင်ႇႁဝ်း ႁဝ်းတိုၵ်းမၼ်းဢမ်ႇလႆႈၼေႃႈ။ ဢမ်ႇမီးၽႂ်သေၵေႃႉ တေဢွၵ်ႇႁတ်းတိုၵ်းမၼ်းၼႆၼေႃႈ။ မၼ်းၼႆႉ ၼႃႈလီၵူဝ်ၼႃႇ၊ ၵူၼ်းမိူၼ်ၼင်ႇမႂ်းၼႆႉ တိုၵ်းဢမ်ႇလႆႈၼေႃႈ၊ မႂ်းမိူဝ်းၵႂႃႇသေၼေႃႈ။ ထုၵ်ႇၵူၼ်းပႄႉပႅတ်ႈၼႃႇ။ မိူဝ်ႈၼၼ်ႉ တႃႇဝိတ်ႉႁူႉထိုင် မၼ်းဢမ်ႇမီးသေၵေႃႉ။ ၵူၺ်းၵႃႈ မၼ်းႁူႉလွင်ႈလဵဝ်ၵူၺ်း ၵွပ်ႈပိူဝ်ႈမၼ်းဢိင်ပိုင်ႈၽြႃးပဵၼ်ၸဝ်ႈ။ မိူဝ်ႈၼၼ်ႉ တႃႇဝိတ်ႉသူးတွင်းၽြႃးပဵၼ်ၸဝ်ႈ ၵူႈဝၼ်းၵူႈဝၼ်းၼေႃႈ။ ႁဝ်းၶႃႈႁၼ်ၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ထိုင်ၵမ်းလိုၼ်းသုတ်းၼေႃႈ ၵေႃးလႅတ်ႉၼႆႉၵေႃႈ လၢတ်ႈၵူႈဝၼ်းၵူႈဝၼ်းၼေႃႈ၊ သႅၼ်ႇႁွင်ႉၵူႈဝၼ်းၵူႈဝၼ်း ႁႂ်ႈၵူၼ်းၼႂ်းၶိူဝ်းတႃႇဝိတ်ႉၶဝ်ၼႆႉ ဢွၵ်ႇမႃးတိုၵ်းမၼ်းၼေႃႈ။ ၵူၺ်းၵႃႈဝႃႈ ဢမ်ႇမီးၽႂ်ႁတ်းဢွၵ်ႇမႃးတိုၵ်းမၼ်းသေၵေႃႉၼေႃႈ။ ဝၢႆးသေၼၼ်ႉၵေႃႈ ၵမ်းလိုၼ်းသုတ်း တႃႇဝိတ်ႉၵေႃႈလၢတ်ႈဝႃႈ မၼ်းယုမ်ႇမၢတ်ႈတႄႉတႄႉ၊ မၼ်းလၢတ်ႈဝႃႈ မၼ်းတေဢွၵ်ႇတိုၵ်းၵူၼ်းၵေႃႉၼႆႉၼေႃႈ၊ မၼ်းယုမ်ႇမၢတ်ႈ။ ၵူၺ်းၵႃႈ မိူဝ်ႈၼၼ်ႉ ပေႃးဝႃႈႁဝ်းၶႃႈတူၺ်း ၵူၼ်းဢၼ်တီႈပႃးၸႂ်ၼိူဝ်တႃႇဝိတ်ႉ ၵူၼ်းဢၼ်တီႈပၼ်ႁႅင်းၸႂ်တႃႇဝိတ်ႉ မၼ်းဢမ်ႇမီးသေၵေႃႉ၊ မီးတႃႇဝိတ်ႉၵေႃႉလဵဝ်၊ တႃႇဝိတ်ႉလႄႈ ၽြႃးပဵၼ်ၸဝ်ႈၵူၺ်းၼေႃႈ။ ၵွပ်ႈဝႃႈ လွင်ႈဢၼ်ၼႆႉၼႆႉၵေႃႈ ၶႃႈၶႂ်ႈလၢတ်ႈၼႄ ပီႈၼွင်ႉႁဝ်းၶဝ် ဢီႈသင်ၼႆ ႁဝ်းၶႃႈမီးပၼ်ႁႃ ၵူႈၸိူဝ်ႉၵူႈမဵဝ်းၶႃႈ။ ၵေႃးလႅတ်ႉၼႆႉ မၼ်းမိူၼ်ၼင်ႇပၼ်ႁႃႁဝ်းၶႃႈၼေႃႈ။ ၵူႈဝၼ်းၵူႈဝၼ်း တီႈႁဝ်းၶႃႈယူႇၼႂ်းမိူင်းၵူၼ်းၼႆႉ ႁဝ်းၶႃႈထူပ်းႁၼ်မႃးၼႆႉ လွင်ႈၵိၼ်လွင်ႈယမ်ႉႁဝ်းၶႃႈႁႃႉ၊ ၵဝ်ပေႃးဢမ်ႇမီးငိုၼ်းၼမ်ၼႆၵေႃႈ တေႁဵတ်းၸိူင်ႉႁိုဝ်ၵိၼ်ယဝ်ႉလႃႇၼႆ။ လွင်ႈၵႃႈဢၼ်ၼႆႉၵေႃႈ ၵူဝ်လူဝ်ႇလႆႈၸၢႆႇၼေႃႈ၊ ၵႃႈဢၼ်ၼႆႉၵေႃႈ လူဝ်ႇလႆႈၸႂ်ႉၸၢႆႇၼေႃႈ၊ လွင်ႈတၢင်းၵိၼ်ၵေႃႈ ၵူဝ်လူဝ်ႇလႆႈသိုဝ်ႉ၊ လွင်ႈႁိူၼ်းၵေႃႈ ၵူဝ်လူဝ်ႇလႆႈၼေႃႈ။ တင်းဝၼ်းတင်းဝၼ်းၼႃႇ ႁဝ်းမီးပၼ်ႁႃၼေႃႈ။ မိူဝ်ႈႁဝ်းယူႇၼႂ်းမိူင်းၵူၼ်းၼႆႉၼႃႇ ၵူၼ်းဢၼ်တီႈဢမ်ႇမီးပၼ်ႁႃၼႆႉ ဢမ်ႇမီးသေၵေႃႉၶႃႈ။ ၵူၼ်းမီးငိုၼ်းၵေႃႈ မၼ်းၵေႃႈမီးပၼ်ႁႃမိူၼ်ၵၼ်ၶႃႈ။ ၵူၼ်းဢမ်ႇမီးငိုၼ်းၵေႃႈ မၼ်းၵေႃႈမီးပၼ်ႁႃမိူၼ်ၵၼ်။ ၵူၼ်းဢၼ်တီႈထုၵ်ႇပႄႉပႅတ်ႈ ဢမ်ႇမီးပီႈၼွင်ႉၸိူဝ်ႉၶိူဝ်း မၼ်းၵေႃႈမီးပၼ်ႁႃမိူၼ်ၵၼ်။ ၵူၼ်းၽၢၼ်မီးပၼ်ႁႃမိူၼ်ၵၼ်ၼေႃႈ။ ၵွပ်ႈၼႆလႄႈ ပၼ်ႁႃႁဝ်းၶႃႈ မၼ်းၵေႃႈမိူၼ်ၼင်ႇၵေႃးလႅတ်ႉဢၼ်ၼႆႉ မၼ်းလွၵ်ႇႁဝ်းၶႃႈ ၵူႈဝၼ်းၵူႈဝၼ်း ႁႂ်ႈမႃးပဵၼ်ၽႂ်လႃႇ မႃးတိုၵ်းၵဝ်လႄႈ ၽႂ်လႃႇ ၵေႃႉဢၼ်တေႁဵတ်းႁႂ်ႈၵဝ် ပႄႉၵဝ်ၼႆႉၼႆၼေႃႈ။ မၼ်းၵေႃႈယွၵ်ႇႁဝ်းၶႃႈ မၼ်းႁဵတ်းႁႂ်ႈႁဝ်းၶႃႈၵူဝ်ႁႄၼေႃႈ။ လွင်ႈဢၼ်ၼႆႉ မၼ်းၵေႃႈမိူၼ်ၼင်ႇတီႈႁဝ်းၶႃႈ မီးပၼ်ႁႃၵူႈဝၼ်းၵူႈဝၼ်း။ ၵူၺ်းၵႃႈဝႃႈ ၼႂ်းဢၼ်တီႈၵူၼ်းၵူႈၵေႃႉၵူဝ်ႁႄယူႇၼၼ်ႉ ပဵၼ်သင်လႄႈ တႃႇဝိတ်ႉဢမ်ႇၵူဝ်ႁႄၼေႃႈ။ ပဵၼ်သင်တႃႇဝိတ်ႉဢမ်ႇၵူဝ်ႁႄမၼ်း။ တႃႇဝိတ်ႉၼႆႉ ပဵၼ်တူဝ်လဵၵ်ႉလဵၵ်ႉၵူၺ်း။ ပေႃးဝႃႈႁဝ်းၶႃႈၶိုၼ်းဝူၼ်ႉတူၺ်းၶိုၼ်းၼေႃႈ တႃႇဝိတ်ႉပဵၼ်တူဝ်ၵေႃႉလဵၵ်ႉလဵၵ်ႉၵူၺ်း၊ မၼ်းပဵၼ်ၵူၼ်းလဵင်ႉသူးၵူၺ်း၊ မၼ်းဢမ်ႇၸႂ်ႈၵူၼ်းပိင်ႇၺႃႇယၢဝ်း၊ မၼ်းဢမ်ႇမေႃလွင်ႈပၢင်တိုၵ်းပၢင်သိုၵ်းဢီႈသင်၊ မၼ်းဢမ်ႇယၢမ်ႈသွၼ်သေပွၵ်ႈ လွင်ႈပၢင်တိုၵ်းပၢင်သိုၵ်းဢၼ်ၼႆႉ။ ၵူၺ်းၵႃႈဝႃႈ ၵွပ်ႈပိူဝ်ႈသင်လႄႈ မၼ်းႁတ်းသေယဝ်ႉၵေႃႈ မၼ်းလၢတ်ႈဝႃႈ မၼ်းတေၶဝ်ႈတိုၵ်းၵေႃးလႅတ်ႉဢၼ်ၼႆႉၼေႃႈ။ ၵွပ်ႈပိူဝ်ႈဝႃႈ မၼ်းဢိင်ပိုင်ႈၽြႃးပဵၼ်ၸဝ်ႈ၊ မၼ်းမီးယွင်ႈလွင်ႈယုမ်ႇမၢတ်ႈၼိူဝ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈတေႁဵတ်းလႆႈ၊ ၽြႃးပဵၼ်ၸဝ်ႈတေႁဵတ်းပၼ်မၼ်းလီတီႈသုတ်း၊ မၼ်းယုမ်ႇမၢတ်ႈၼိူဝ်ၽြႃးပဵၼ်ၸဝ်ႈ ၵူႈမဵဝ်း မၼ်းဢဝ်ဢၢပ်ႈပၼ်ၽြႃးပဵၼ်ၸဝ်ႈ။ ၵွပ်ႈၼႆလႄႈ တႃႇဝိတ်ႉတႄႉ ၸႃႉၶဝ်ႈမႃးတေတိုၵ်းၵၼ်တင်းၵေႃးလႅတ်ႉၼေႃႈ။ မိူဝ်ႈၼၼ်ႉ ၵေႃးလႅတ်ႉႁၼ်တႃႇဝိတ်ႉယဝ်ႉ ဢေႃႈ မႂ်းၼႆႁႃႉ တေၶဝ်ႈမႃးတိုၵ်းၵဝ်၊ မႂ်းၼႆႁႃႉ။ မႂ်းၼႆႉ ၵဝ်တေဢဝ်ၼိူဝ်ႉမႂ်းၼႆႉ တေဢွႆႇတူဝ်သတ်း တီႈၼႂ်းပႃႇထိူၼ်ႇၼႆႉ ၼႆၼေႃႈ။ မၼ်းထၢင်ႇလဵၵ်ႉ တႃႇဝိတ်ႉၼႃႇၼေႃႈ။ ၵွပ်ႈပိူဝ်ႈ တႃႇဝိတ်ႉတူဝ်လဵၵ်ႉလဵၵ်ႉၵူၺ်း၊ ပေႃးဝႃႈႁဝ်းတူၺ်းၼႆ တႃႇဝိတ်ႉၼႆႉ တူဝ်လဵၵ်ႉလဵၵ်ႉၵူၺ်း ၵေႃႉလဵၵ်ႉၼႆႉ မၼ်းတူဝ်ယၢဝ်းၼႃႇ မၼ်းၼႃႇလီၵူဝ်ၼၼ်ႉ။ ၵူၺ်းၵႃႈဝႃႈ တႃႇဝိတ်ႉမၼ်းလၢတ်ႈၶိုၼ်း ၵေႃႉလဵၵ်ႉ လွင်ႈဢီႈသင်၊ သူၼႆႉ ဢဝ်ႁွၵ်ႇဢဝ်လၢပ်ႇသေ မႃးၸူးတီႈႁဝ်း ၼႆဝႃႈ။ ၵူၺ်းၵႃႈဝႃႈ ႁဝ်းၼႆႉ ဢမ်ႇဢဝ်ဢီႈသင်၊ ႁဝ်းဢဝ်ၼႃႇမ ၸိုဝ်ႈသဵင်တၢင်းၶူဝ်း ၽြႃးပဵၼ်ၸဝ်ႈလႄႈ ႁဝ်းၶဝ်ႈမႃးတိုၵ်းသူ မၼ်းဝႃႈၸိူင်ႉၼႆၼေႃႈ။ မိူဝ်ႈႁဝ်းတူၺ်းၼႂ်းၵျၢမ်းလိၵ်ႈၼေႃႈ၊ မိူဝ်ႈၼၼ်ႉ ၵမ်းလဵဝ် တႃႇဝိတ်ႉ ဢမ်ႇပႃးလၢပ်ႇ ဢမ်ႇပႃးႁွၵ်ႇဢီႈသင် ဢမ်ႇပႃးသိူဝ်ႈၽႃႈ ႁႄႉၵင်ႈလွင်ႈဢီႈသင်သေမဵဝ်း၊ မၼ်းယုမ်ႇမၢတ်ႈ လွင်ႈတၢင်းယုမ်ႇမၢတ်ႈ မၼ်းဢိင်ပိုင်ႈ ၽြႃးပဵၼ်ၸဝ်ႈၼႆႉ လွင်ႈလဵဝ်ၵူၺ်း။ ၵမ်းလဵဝ် တႃႇဝိတ်ႉၼႆႉ ဢဝ်မၢၵ်ႇႁိမ် မၢၵ်ႇႁိမ်မၼ်း တီႈပိူၼ်ႈယိုဝ်းၵၢင်ႇၼၼ်ႉၼေႃႈ၊ မၼ်းဢဝ်မၢၵ်ႇႁိမ်မၼ်းၼႆႉၵေႃႈ မၼ်းဢဝ်ၵၢင်ႇမၼ်းဝုတ်ႉၶိုၼ်ႈၵႂႃႇၵေႃႈ မၼ်းၵေႃႈၵႂႃႇၺႃးတီႈၼႃႈၽၢၵ်ႇၵေႃႉလဵၵ်ႉ ၵမ်းလဵဝ်ၵေႃႈ ၵေႃႉလဵၵ်ႉၵေႃႈ လႆႈလူမ်ႉပိၼ်ႈၵႂႃႇၵမ်းလဵဝ်။ မိူဝ်ႈၼၼ်ႉၵေႃႈ တႃႇဝိတ်ႉၵေႃႈ လႆႈပႄႉၼႅင်ႇမၼ်းၼေႃႈ၊ လႆႈဢဝ်မိတ်ႈၼႆႉ ႁႅမ်မၼ်းၶိုၼ်းၼေႃႈ။ မိူဝ်ႈၼၼ်ႉၵေႃႈ ပိူဝ်ႈသင်ဢႃႈ တႃႇဝိတ်ႉလႆႈပႄႉၼႅင်ႇ လွင်ႈယၢင်ႈသူႇမၼ်းဢၼ်ၼႆႉ ပေႃးဝႃႈႁဝ်းၶိုၼ်းတူၺ်းၶိုၼ်းၼႆၼေႃႈ၊ ၵွပ်ႈပိူဝ်ႈမၼ်းဢိင်ပိုင်ႈၽြႃးပဵၼ်ၸဝ်ႈၵူၺ်းၼေႃႈ။ ပေႃးဝႃႈမၼ်းဢမ်ႇဢိင်ပိုင်ႈၽြႃးပဵၼ်ၸဝ်ႈ မၼ်းဢမ်ႇမီးဢဵၼ်ႁႅင်းဢီႈသင်ၶႃႈ။ ၵွပ်ႈၼႆလႄႈ ၶႃႈၶႂ်ႈလၢတ်ႈၼႄပီႈၼွင်ႉႁဝ်းၶဝ် မိူဝ်ႈလဵဝ်ၼႆႉၼေႃႈ၊ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းၶႃႈ ဢိင်ပိုင်ႈမၼ်းၸဝ်ႈၵူႈၵေႃႉၼေႃႈ။ ၵွပ်ႈဝႃႈ တီႈဢၼ်ႁဝ်းၶႃႈႁၼ်ယူႇၼႂ်းမိူင်းၵူၼ်းၼႆႉ မၼ်းဢမ်ႇမၼ်ႈၵိုမ်းလႄႈ မၼ်းၵေႃႈယုမ်ႇမၢတ်ႈဢမ်ႇပႆႇလႆႈၵူႈမဵဝ်းၼေႃႈ၊ တီႈဢၼ်ႁဝ်းၶႃႈႁၼ်ၼေႃႈ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းဢိင်ပိုင်ႈ ၼႂ်းၽဝၸၢတ်ႈပၢၼ်ၶွင်ႁဝ်း။ ပေႃးဝႃႈႁဝ်းဢိင်ပိုင်ႈၽြႃးပဵၼ်ၸဝ်ႈ ႁဝ်းၶႃႈတဵမ်ထူၼ်ႈၵူႈၸိူဝ်ႉၵူႈမဵဝ်းယဝ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈၼႆလႄႈ မိူဝ်ႈလဵဝ် ၶႃႈၶႂ်ႈလၢတ်ႈၼႄပီႈၼွင်ႉႁဝ်းၶဝ် ပၢင်ၵေႃႉၵေႃႈ ႁဝ်းၶႃႈမီးပေႃႈ ဢမ်ႇၼၼ်ၵေႃႈ မီးမႄႈၼႄ၊ ပၢင်ၵေႃႉၵေႃႈ ႁဝ်းၶႃႈဢမ်ႇမီးလုၵ်ႈမီးမေးၼႄ ႁဝ်းၶႃႈထုၵ်ႇပႄႇပႅတ်ႈၶႃႈၼေႃႈ။ ပၢင်ၵေႃႉၵေႃႈ ႁဝ်းမီးလုၵ်ႈၽူဝ်ယူႇ လုၵ်ႈၽူဝ်ႁဝ်းပႄႇပႅတ်ႈႁဝ်းၶႃႈၼႄၼေႃႈ။ မိူဝ်ႈႁဝ်းၶႃႈမီး ႁဝ်းထုၵ်ႇပႄႇပႅတ်ႈ လၢႆၸိူဝ်ႉလၢႆမဵဝ်း၊ ႁဝ်းၶႃႈႁဵတ်းဢမ်ႇလီ ႁဝ်းၶႃႈၵိၼ်လဝ်ႈၵိၼ်ယႃႈသေယဝ်ႉၵေႃႈ ထုၵ်ႇပီႈၼွင်ႉႁဝ်းၶႃႈပႄႇပႅတ်ႈႁႃႉ၊ ႁဝ်းဢမ်ႇမီးတီႈဢိင်ပိုင်ႈယဝ်ႉၼႄ မိူဝ်ႈၼၼ်ႉၼေႃႈ၊ ႁဝ်းဢမ်ႇမီးတီႈမုင်ႈမွင်းယဝ်ႉၶႃႈၼႄၼေႃႈ။ ပၢင်ၵေႃႉၼႆႉ ထိုင်တီႈႁႅမ်တူဝ်တၢႆၼၼ်ႉၵေႃႈမီးၼေႃႈ။ ၵွပ်ႈဝႃႈ မိူဝ်ႈမီးပၼ်ႁႃမႃး ႁဝ်းဢမ်ႇႁူႉဝႃႈ တီႈဢိင်ပိုင်ႈႁဝ်းၶႃႈၼႆႉ တိုၵ်ႉမီးၽြႃးပဵၼ်ၸဝ်ႈယူႇၼႆ ႁဝ်းၶႃႈဢမ်ႇႁူႉ။ ၵွပ်ႈၼႆလႄႈ ႁဝ်းၶႃႈၶၢမ်ႇယွမ်းသုမ်း လွင်ႈၽဝၸၢတ်ႈပၢၼ်ႁဝ်းၶႃႈ၊ ၵဝ်ႁဵတ်းဢမ်ႇလႆႈယဝ်ႉ၊ ၵဝ်ႁဵတ်းၸိူင်ႉၼႆဢမ်ႇလႆႈယဝ်ႉၼႆၼေႃႈ။ ၶႃႈၶႂ်ႈပၼ်ႁႅင်းၸႂ်ပီႈၼွင်ႉၵူႈၵေႃႉၵေႃႉၶႃႈ။ မိူဝ်ႈလဵဝ် တီႈဢိင်ပိုင်ႈႁဝ်းၶႃႈၼေႃႈ ဢမ်ႇၸႂ်ႈလႄႈဝႃႈ ပီႈၼွင်ႉၸိူဝ်ႉၶိူဝ်းၵူၺ်းၶႃႈ။ လၢတ်ႈၸိူင်ႉၼႆၶႃႈ ဢမ်ႇလႆႈဝႃႈ ဢမ်ႇလႆႈဢိင်ပိုင်ႈပေႃႈမႄႈ ဢမ်ႇလႆႈဢိင်ပိုင်ႈပီႈၼွင်ႉ ဢမ်ႇလႆႈဢိင်ပိုင်ႈလုၵ်ႈမေးၶႃႈ ဢမ်ႇလႆႈဢိင်ပိုင်ႈငိုၼ်းၶမ်းၶႃႈ။ ၶႂ်ႈဝႃႈၸိူင်ႉၼႆ ဢမ်ႇၸႂ်ႈၶႃႈ။ ၶႃႈဝႃႈ လွင်ႈတၢင်းဢိင်ပိုင်ႈ ဢၼ်တီႈလီတီႈသုတ်း တီႈဢၼ်ႁဝ်းယုမ်ႇမၢတ်ႈလႆႈ 100% ၼႆႉ ပဵၼ်ၸဝ်ႈယေႇသု ပဵၼ်ၽြႃးပဵၼ်ၸဝ်ႈၼႆၶႃႈ။ ၵေႃႈၶႂ်ႈလၢတ်ႈၼႄပီႈၼွင်ႉႁဝ်းၶဝ်ၶႃႈၼေႃႈ။ မိူဝ်ႈႁဝ်းၶႃႈမီးပၼ်ႁႃ ယၢပ်ႇၽိုတ်ႇလွင်ႈဢီႈသင်သေဢမ်ႇဝႃႈၼေႃႈ ႁဝ်းယၢပ်ႇၽိုတ်ႇလွင်ႈ ႁဝ်းထုၵ်ႇပႄႇပႅတ်ႈ ႁဝ်းထုၵ်ႇပႄႇပႅတ်ႈ ႁဝ်းၶီႈလဝ်ႈၶီႈယႃႈလႄႈ ႁဝ်းဢမ်ႇမီးႁိူၼ်းတႃႇတေယူႇ ႁဝ်းဢမ်ႇမီးတႃႇတေၼွၼ်း ႁဝ်းဢမ်ႇမီးတႃႇတေၵိၼ် ႁဝ်းဢမ်ႇမီးၵၢၼ်တႃႇတေႁဵတ်းၼေႃႈ။ ပေႃးမိူဝ်ႈၼၼ်ႉ ႁဝ်းဢမ်ႇမီးမုင်ႈမွင်းဢီႈသင်ယဝ်ႉ ႁဝ်းဢမ်ႇမီးတီႈဢိင်ပိုင်ႈဢီႈသင်ယဝ်ႉ တီႈဢိင်ပိုင်ႈငိုၼ်းၶမ်းၼႆၵေႃႈဢမ်ႇမီးယဝ်ႉ။ ထၢင်ႇဝႃႈ ပီႈၼွင်ႉၼႆၵေႃႈ ပႄႇပႅတ်ႈႁဝ်း ဢမ်ႇၶႂ်ႈတူၺ်းႁဝ်း ဢမ်ႇၶႂ်ႈလိုမ်းလႃးႁဝ်း၊ လုၵ်ႈမေးၼႆၵေႃႈ ပႄႇပႅတ်ႈႁဝ်း ႁဝ်းဢမ်ႇၶႂ်ႈလိုမ်းလႃးႁဝ်းၼေႃႈ။ ၶႃႈၶႂ်ႈလၢတ်ႈၼႄပီႈၼွင်ႉႁဝ်းၶဝ်ၵူႈၵေႃႉဝႃႈ သူတိုၵ်ႉမီးၵူၼ်းဢၼ်တီႈသူလူဝ်ႇလႆႈဢိင်ပိုင်ႈယူႇၼႆၶႃႈ။ ၶႂ်ႈပၼ်ႁႅင်းၸႂ်ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈၼႆလႄႈ မိူဝ်ႈသူဢိင်ပိုင်ႈၽြႃးပဵၼ်ၸဝ်ႈယဝ်ႉ မိူဝ်ႈသူတႄႇၸႃႉဢိင်ပိုင်ႈၽြႃးပဵၼ်ၸဝ်ႈယဝ်ႉ ၸၢတ်ႈပၢၼ်ၽဝၶွင်သူ မၼ်းတေလႅၵ်ႈလၢႆႈၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၸိုင်မိူဝ်ႈတႃႇဝိတ်ႉမၼ်းတႄႇၸႃႉဢိင်ပိုင်ႈၽြႃးပဵၼ်ၸဝ်ႈသေ မၼ်းတိုၵ်းပၢင်သိုၵ်းဢၼ်ၼႆႉ ပႄႉၼင်ႇလႆႈၵေႃႈလႄႈယဝ်ႉ တႃႇဝိတ်ႉလႆႈပဵၼ်ဢီႈသင် ၸွင်ႇႁူႉၶႃႈၼႄ။ မိူဝ်ႈႁဝ်းၶႃႈတူၺ်းလွင်ႈတႃႇဝိတ်ႉဢၼ်ၼႆႉထႅင်ႈၼေႃႈ ၽြႃးပဵၼ်ၸဝ်ႈယုၵ်ႉယွင်ႈမၼ်းၼေႃႈ ၵွပ်ႈပိူဝ်ႈဝႃႈမၼ်းဢိင်ပိုင်ႈၽြႃးပဵၼ်ၸဝ်ႈ။ ၽဝၶွင်မၼ်းၼႃႇ မၼ်းလႅၵ်ႈလၢႆႈၵႂႃႇၼေႃႈ။ မိူဝ်ႈတႄႇမၼ်း မၼ်းပဵၼ်ၵူၼ်းလဵင်ႉသူဝ်း မၼ်းပဵၼ်ၵူၼ်းထမ်ႇမတႃႇ မၼ်းပဵၼ်ၵူၼ်းဢၼ်တီႈဢမ်ႇမေႃပိင်ႇၺႃႇဢီႈသင်။ မၼ်းႁူႉလွင်ႈလဵဝ်ၵူၺ်း မၼ်းႁူႉ မၼ်းဢိင်ပိုင်ႈၽြႃးပဵၼ်ၸဝ်ႈၵူၺ်း မၼ်းႁူႉၸၵ်းၽြႃးပဵၼ်ၸဝ်ႈ မၼ်းယုမ်ႇမၢတ်ႈၼိူဝ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ တေပဵၼ်ပၼ်မၼ်းလႆႈၵူႈၸိူဝ်ႉၵူႈမဵဝ်းၼေႃႈ။ ၽဝၶွင်မၼ်း ဢမ်ႇၸႂ်ႈလႆႈဝႃႈ မၼ်းယူႇတီႈၼႂ်းလဵင်ႉသူဝ်းၼႆႉလၢႆလၢႆၵူၺ်းၼေႃႈ၊ မၼ်းယုမ်ႇမၢတ်ႈၼိူဝ်ၽြႃးပဵၼ်ၸဝ်ႈတႄႉတႄႉဝႃႈဝႃႈ။ ၵွပ်ႈၼႆလႄႈ မိူဝ်ႈမၼ်းတႄႇၸႃႉဢိင်ပိုင်ႈယုမ်ႇမၢတ်ႈၼိူဝ်ၽြႃးပဵၼ်ၸဝ်ႈယဝ်ႉ ၽြႃးပဵၼ်ၸဝ်ႈယုၵ်ႉယွင်ႈမၼ်းၵမ်းလဵဝ်ဢႃႈ။ ဝၼ်းၼိုင်ႈ တႃႇဝိတ်ႉၼႆႉ လႆႈပဵၼ်ၸဝ်ႈၶွၼ်ႁေႃၶမ်းၼေႃႈ၊ မၼ်းလႆႈဢုပ်ႉပိူင်ႇဝၢၼ်ႈမိူင်းၼေႃႈ။ ဢၼ်ၼႆႉပဵၼ်လွင်ႈတၢင်းလီဢၢမ်းတႄႉတႄႉၼေႃႈ။ ၵွပ်ႈပိူဝ်ႈဝႃႈဢၼ်ၼႆႉ ၵွပ်ႈပိူဝ်ႈသင်ၼႆ ပဵၼ်ယွၼ်ႉပိူဝ်ႈတႃႇဝိတ်ႉၼႆႉ မၼ်းဢိင်ပိုင်ႈၽြႃးပဵၼ်ၸဝ်ႈၵူၺ်း၊ ၵူႈမဵဝ်းမၼ်းဢိင်ပိုင်ႈၽြႃးပဵၼ်ၸဝ်ႈၼေႃႈ။ ဢမ်ႇၸႂ်ႈလႄႈ ႁဝ်းဢိင်ပိုင်ႈၽြႃးပဵၼ်ၸဝ်ႈလႄႈ ႁဝ်းဢမ်ႇလူဝ်ႇလႆႈႁဵတ်းၵၢၼ်ငၢၼ်းဢီႈသင်ယဝ်ႉ၊ ႁဝ်းဢမ်ႇလူဝ်ႇလႆႈၽုၵ်ႇသွမ်ႈဢီႈသင်ယဝ်ႉ၊ ၼင်ႈသေယဝ်ႉၵေႃႈ ဢိင်ပိုင်ႈၽြႃးပဵၼ်ၸဝ်ႈၵူၺ်း။ ၸိူင်ႉၼႆၵေႃႈ ဢမ်ႇပႆႇၸႂ်ႈၶႃႈ။ တႃႇဝိတ်ႉမၼ်းလဵင်ႉသူးယူႇၶႃႈ၊ မၼ်းလဵင်ႉသူးယူႇ၊ မၼ်းႁဵတ်းၵၢၼ်ယူႇ၊ မၼ်းႁဵတ်းၵၢၼ်ယူႇၼၼ်ႉၵေႃႈ မၼ်းႁူႉလွင်ႈလဵဝ်ၵူၺ်းဝႃႈ မၼ်းဢိင်ပိုင်ႈၽြႃးပဵၼ်ၸဝ်ႈၼႆၼေႃႈ။ မိူဝ်ႈလဵဝ် ႁဝ်းၶႃႈမီးၵၢၼ်မီးငၢၼ်းႁေၵေႃႈ ဢမ်ႇဝႃႈၼေႃႈ၊ ႁဝ်းၶႃႈမီးလုၵ်ႈမီးလၢၼ်ႁေ ဢမ်ႇဝႃႈ၊ ႁဝ်းၶႃႈမီးဢီႈသင် ႁဝ်းၶႃႈမီးငိုၼ်းၶမ်းႁေ ဢမ်ႇဝႃႈၼေႃႈ၊ ႁဝ်းၶႃႈလူဝ်ႇလႆႈႁူႉဝႃႈ တီႈဢိင်ပိုင်ႈႁဝ်းၶႃႈ လီတီႈသုတ်းၼႆႉ ပဵၼ်ၽြႃးပဵၼ်ၸဝ်ႈၼႆၼေႃႈ။ ၶႃႈၵေႃႈၶႂ်ႈလၢတ်ႈၼႄလွင်ႈဢၼ်ၼႆႉၼေႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ မိူဝ်ႈၽွင်းယၢမ်းႁဝ်းတႄႇၸႃႉဢိင်ပိုင်ႈၽြႃးပဵၼ်ၸဝ်ႈၼႆႉ မၼ်းပဵၼ်လွင်ႈတၢင်းလီဢၢမ်းမႃးၼေႃႈ။ ၽဝၶွင်ႁဝ်းၼႆႉ လၢႆၸိူဝ်ႉလၢႆမဵဝ်းၶႃႈ။ ၵွပ်ႈၼႆ ပေႃးဝႃႈၸၢမ်းတူၺ်းၵေႃႈလႆႈၶႃႈ၊ ပေႃးဝႃႈပီႈၼွင်ႉႁဝ်းၶဝ် ၶႂ်ႈၸၢမ်းတူၺ်းလွင်ႈဢၼ်ၼႆႉ တႄႇၸႃႉဢိင်ပိုင်ႈၽြႃးပဵၼ်ၸဝ်ႈၼေႃႈ၊ ႁဝ်းၶႃႈမုင်ႈမွင်းၽြႃးပဵၼ်ၸဝ်ႈလႄႈ ဢိင်ပိုင်ႈၽြႃးပဵၼ်ၸဝ်ႈလႄႈ ၽဝၶွင်ႁဝ်းၼႆႉ တေလႅၵ်ႈလၢႆႈၵႂႃႇ မိူၼ်ၸိူင်ႉၼင်ႇတႃႇဝိတ်ႉ မၼ်းပဵၼ်ၵူၼ်းလဵင်ႉသူး မၼ်းပဵၼ်ၵူၼ်းဢၼ်တီႈထုၵ်ႇပႄႇပႅတ်ႈသေတႃႉၵေႃႈ မိူဝ်ႈမၼ်းတႄႇၸႃႉဢိင်ပိုင်ႈၽြႃးပဵၼ်ၸဝ်ႈၼႆႉၼေႃႈ မၼ်းၼႆႉၵေႃႈ လႆႈပဵၼ်ၸဝ်ႈၶွၼ်ႁေႃၶမ်းယႂ်ႇတီႈသုတ်းလႄႈ လႆႈပဵၼ်ၸဝ်ႈၶွၼ်ႁေႃၶမ်း တီႈဢိင်ပိုင်ႈ တီႈဢုပ်ႉပိူင်ႇဝၢၼ်ႈမိူင်း ၵူႈၸိူဝ်ႉၵူႈမဵဝ်းၼႆ ႁဝ်းၶႃႈၵေႃႈလႆႈႁၼ်ၸိူင်ႉၼႆၼေႃႈ။ ၵွပ်ႈၼႆလႄႈ လွင်ႈဢၼ်ၼႆႉ မၼ်းဢမ်ႇၸႂ်ႈဝႃႈ လွင်ႈဢၼ်ၼႆႉပဵၼ်လွင်ႈတႃႇဝိတ်ႉၵူၺ်း၊ မၼ်းပဵၼ်လွင်ႈတႃႇဝိတ်ႉၵူၺ်း ၵွပ်ႈဝႃႈၽြႃးပဵၼ်ၸဝ်ႈႁၵ်ႉတႃႇဝိတ်ႉၵူၺ်း ၸိူင်ႉၼႆဢမ်ႇၸႂ်ႈၶႃႈ။ တႃႇဝိတ်ႉၵေႃႈပဵၼ်ၵူၼ်းဢၼ်တီႈၽြႃးပဵၼ်ၸဝ်ႈႁၵ်ႉလႄႈ ႁဝ်းၵူႈၵေႃႉၼႆႉၵေႃႈပဵၼ်ၵူၼ်းဢၼ်တီႈၽြႃးပဵၼ်ၸဝ်ႈႁၵ်ႉ ၽြႃးပဵၼ်ၸဝ်ႈပႃးၸႂ်ၼိူဝ်ႁဝ်း၊ ၽြႃးပဵၼ်ၸဝ်ႈသၢင်ႈႁဝ်းမႃး မိူၼ်တႃႇဝိတ်ႉမိူၼ်ၵၼ်ၶႃႈ။ ႁဝ်းၵေႃႈ ၵူႈၵေႃႉၵေႃႈ ႁဝ်းၵေႃႈပဵၼ်ၵူၼ်းမိူၼ်တႃႇဝိတ်ႉ။ ၵွပ်ႈၼႆလႄႈ မိူဝ်ႈႁဝ်းတႄႇၸႃႉဢိင်ပိုင်ႈၽြႃးပဵၼ်ၸဝ်ႈၼႆႉ လွင်ႈတၢင်းလီဢၢမ်းၼႆႉ တေပဵၼ်မႃးၼေႃႈ ၽဝၸပၢၼ်ႇၶွင်ႁဝ်းၶႃႈ။ မိူဝ်ႈလဵဝ်ႁဝ်းၶႃႈၵေႃႈ ၶႂ်ႈပၼ်ႁႅင်းၸႂ်ပီႈၼွင်ႉႁဝ်းၶဝ်၊ ႁဝ်းၶႃႈဢမ်ႇမီးတၢင်းမုင်ႈမွင်းယဝ်ႉၶႃႈၼႄႇ၊ ႁဝ်းၶႃႈဢမ်ႇမီးတီႈဢိင်ပိုင်ႈယဝ်ႉၶႃႈၼႄႇၼေႃႈ။ ၵူၺ်းၵႃႈ ၶႃႈၶႂ်ႈလၢတ်ႈၼႄဝႃႈ ႁဝ်းၶႃႈတိုၵ်ႉမီးတၢင်းဢိင်ပိုင်ႈတီႈၽြႃးပဵၼ်ၸဝ်ႈယူႇၼေႃႈ၊ ႁဝ်းၶႃႈတိုၵ်ႉမီးၽြႃးပဵၼ်ၸဝ်ႈယူႇတီႈပႃးၸႂ်ႁဝ်းၶႃႈ၊ ၶႂ်ႈပၼ်တၢင်းလီမင်ႇၵလႃႇႁဝ်းၶႃႈ၊ ၶႂ်ႈယုၵ်ႉယွင်ႈႁဝ်းၶႃႈ၊ ၶႂ်ႈႁဵတ်းႁႂ်ႈႁဝ်းၶႃႈလႆႈပဵၼ်သၢၵ်ႈသေႇမၼ်းၸဝ်ႈၼႆႉ တိုၵ်ႉမီးၽြႃးပဵၼ်ၸဝ်ႈယူႇၼႆ ၶႃႈၵေႃႈၶႂ်ႈပၼ်ႁႅင်းၸႂ်ပီႈၼွင်ႉႁဝ်းၶဝ်ၵူႈၵေႃႉၶႃႈ။ မႂ်ႇသုင်ၶႃႈ၊ ယိၼ်းၸူမ်းၵူႈၵေႃႉၶႃႈ။